တီႈၼႂ်းထၢတ်ႈၸွမ်ပိၼ်းၼႆႉၵေႃႈ တေမီးမၢၵ်ႇႁိၼ် ၼႂ်းဝၢင်းထၢတ်ႈၵေႃႈ တေမီးႁၢင်ႈမၢၵ်ႇႁိၼ်ၼႃႇၶႃႈ ပဵၼ်ၸုၼ်ႇၸုၵ်းၸုၼ်ႇၸၵ်း ၸိူင်ႉၼႆဝႆႉၶႃႈ။ တီႈထၢတ်ႈၸွမ်ပိၼ်းၼႆႉ မၼ်းတေမီးႁူးလူမ်းဝႆႉၶႃႈ။ ၶႃႈ မိူဝ်ႈၼႆႉၵေႃႈ ႁဝ်းတေမိူဝ်းလႄႇတီႈထၢတ်ႈၸွမ်ပိၼ်းၶႃႈၼေႃႈ။ ဝၼ်းၼႆႉ ၶိုၼ်းႁဝ်းမိူဝ်းလႄႇတီႈထၢတ်ႈၸွမ်ပိၼ်းၶႃႈ။ ၼႆႉၵေႃႈ တီႈဝၢၼ်ႈၶိုၼ်ႈယဝ်ႉၶႃႈ။ ၶဝ်ၵေႃႈ ယင်းဢမ်ႇၶိုၼ်ႈယဝ်ႉ ၶဝ်ၵေႃႈ တေလူင်းၵႂႃႇတၢင်းၽၢႆႇၸၢႆး။ ဝၢၼ်ႈမိူင်းမၢင်းၼႆႉၼေႃႈ မိူင်းမၢင်းၼႃႇ။ တၢင်းၶဝ်ယၢပ်ႇၼႃႇၶႃႈ မၢင်ဝၼ်းပဵၼ်ဝၼ်း ႁဝ်းတၢင်းဢၼ်ယူႇတီႈဝၢၼ်ႈၸမ်ၸဵင်မႃးၼေႃႈ ႁဝ်းတၢင်းၵေႃႈ 10 ၵီႇလူဝ်ႇမီႇတႃႇၶႃႈ။ ၵေႃႈ တိုဝ်ႉႁၢင်ႈလႆႈ မၼ်းသၼ်ႇၼႃႇလႄႈၼႃႇ။ ဢၼ်ၼႆႉၶႃႈ ႁဝ်းတေၵဵဝ်ႇႁူဝ်ၶဝ်ႈမႃးတၢင်းၽၢႆႇတႂ်ႈၼႃႇ။ ဢၼ်ၼႆႉ ပိူၼ်ႈႁွင်ႉၵမ်ႈၼမ်ႉယၢင်ႇၼႆၼႃႇ။ ၵမ်ႈမႃးၼႆႉၼႃႇ။ မႃးၼႆႉ ၶႃႈ ဢဝ်ၼမ်ႉမႃးၼႃႇ ဢၼ်ၼႆႉ ဢဝ်ၼမ်ႉမႃး။ ဝိၼ်းၼႆၶႃႈ။ ၵမ်ႈၽွင်ႈၵေႃႈ ပိူၼ်ႈၵေႃႈၶႂ်ႈထဵဝ်ယူႇၵႂႃႇၼႆႉ။ တေဝၢႆးၵေႃႈႁႂ်ႈၼႃႇ။ ဢေႃႈ။ တူဝ်ၼင်ႇဢေႃႈ။ ပိူၼ်ႈၵေႃႈၶႂ်ႈဝၢႆးၶႂ်ႈၶီႇၵႂႃႇလႃႈ။ မၼ်းၵေႃႈတေၸမ်ၸဵင်ႇဢေႃႈ။ ၼၼ်ႉလႄႈ မၢင်ပွႆးၶႂ်ႈ ၼင်ႈႁူဝ်ႁဝ်းၶိုၼ်းဝႆႈသၢၼ် လႄႈၵေႃႈ ၵမ်းၼၼ်ႉ လူင်းမႃး ဝႆႉ တၢင်းၼႃႈတႄႉ တေပႃးလႆႈယူႇၼႃႇ။ ထၢတ်ႈဢႃႈ။ တၢင်းၶိုၼ်ႈလႆႈၼႆႉၼေႃႈ။ ဢဝ်ဝႆႉၼႆႉၼႃႇ။ တၢင်းၼႆႉၼႃႇ တၢင်းၼႆႉၼႃႇ။ ဢေႃႈၶႃႈ ယၢမ်းလဵဝ် မိူဝ်ႈလဵဝ် ၶႃႈၵေႃႈလႆႈမႃးႁွတ်ႈထိုင်တီႈ ဝၢၼ်ႈမၢတ်ႇၼႃႇၶႃႈ။ ဢၼ်ၼႆႉၵေႃႈပဵၼ်ဝၢၼ်ႈၸွမ်မၢတ်ႇၼႆႉၶႃႈ။ ၼႆႉၵေႃႈႁဝ်းၶႃႈတေမႃးဝႆႈသႃထၢတ်ႈမျၢတ်ႈမူၺ်တေႃႇ တီႈထၢတ်ႈၸွမ်မၢတ်ႇၼႆႉၶႃႈ။ ဢၼ်ၼႆႉၵေႃႈတေပဵၼ်တၢင်းၶိုၼ်ႈမၼ်းၶႃႈၼေႃႈ။ ၼႃႇၶႃႈ ဢၼ်မူင်ႉဢူးတီႈတၢင်းၶိုၼ်ႈၼႆႉၵေႃႈ တိုၵ်ႉႁဵတ်းသၢင်ႈဝႆႉယူႇ ဢမ်ႇပႆႇယဝ်ႉတူဝ်ႈၼေႃႈ။ မႃးလႄႈ မႃးလႄႈ။ ၼႆႉၶႃႈ လူတ်ႉၵေႃႈတေမႃးဝႆႉတီႈတိၼ် ၶိုၼ်ႈလႆတၢင်းၶိုၼ်ႈထၢတ်ႈၼႆႉၶႃႈ။ ၵေႃႈတေလႆႈပႆၶိုၼ်ႈမိူဝ်း ႁၼ်တေႃႇပေႃးႁွတ်ႈထိုင်တီႈၼႂ်းဝၢင်းထၢတ်ႈၶႃႈ။ ၵမ်ႈၽွင်ႈၵေႃႈ ဢွၼ်ၵၼ်မိူဝ်းၶႃႈၼေႃႈ၊ ၵမ်ႈၽွင်ႈ ဢွၼ်ၵၼ်ပွၵ်ႈမႃးၶႃႈ။ ၶႃႈ ဢွၼ်ၵၼ်မိူဝ်းဝႆႈသႃၼႂ်းထၢတ်ႈၶႃႈၼေႃႈ။ မီးမႃးၶိတ်ႇမႆႈၼႆႉ။ ဢူဝ်ႈ လုမ်းၼႃႇ ထၢတ်ႈၼႆႉယဝ်ႉ။ လုမ်းယဝ်ႉ။ ႁဝ်းတေဢွၼ်ၵၼ်ပႆၶိုၼ်ႈမိူဝ်း ၸွမ်းၶိုၼ်ႈလႆၼႆႉ လွႆးလွႆးၶႃႈၼေႃႈ။ ထိုင်မႃး ပၢၼ်ပဵၼ်ၽူႈၼေႃႈၼႆႉ မႃးပဵၼ် မေႃတႆး ၶုၼ်တႆး ပီႈၼွင်ႉၵူၼ်းလွႆၶဝ်ၵေႃႈမႃးၶႃႈ မႃးၼမ်ၼႃႇၶႃႈ။ ၶႂ်ႈယူႇၼႂ်းတီႈတိၼ်ၶုၼ်ယူႇၼႆၵေႃႈ မီးဢၼ်တႅၵ်ႇၼႂ်းမိူင်းၵူၼ်းၼႆႉ မီးႁေႃသၢမ်လင် ႁေႃၶဝ်ႈမၼ်း ၶဝ်ႈၵတ်း ၶဝ်ႈၽူၼ် ၼႆၵေႃႈ တင်းၸိူင်ႉၸိူင်ႉၽုင်ၼၢင်းၶီႇၼႆႉယူႇ ၸဝ်ႈ ၼႂ်းႁၢင်ႈၼႂ်းႁေႃၼႆၵေႃႈ မၼ်းပဵၼ်ဢၼ်ၸၼ်ႉသုင်ဢႃႈ တၢင်းၵိၼ်တၢင်းယႅမ်ႉ လွင်ႈယူႇလွင်ႈသဝ်း ၸိူင်ႉၸိူင်ႉၽုင်ၼၢင်းၼႆႉၵေႃႈ ပဵၼ်ဢၼ်ႁၢင်ႈလီႁၢင်ႈငၢမ်း တီႈၼႂ်းထၢတ်ႈၸွမ်ပိၼ်ႇၼႆႉၵေႃႈ တေမီးမၢၵ်ႇႁိၼ် ၸုၼ်ႉၸုၵ်းၸုၼ်ႉၸၵ်းဝႆႉၶႃႈၼေႃႈ။ လႆႈတြႃးသင်ႇဝေႇၵၵေႃႈ ဢၼ်ၼႆႉၵေႃႈ ႁဝ်းလွမ်လူၺ်ႈ လူင်းလူၺ်ႈၵႂႃႇတၢင်းဝၢၼ်ႈၸွမ်ပိၼ်ႇၼႆႉၶႃႈၼႃႇ။ ဢၼ်ၼႆႉပဵၼ်ဝၢၼ်ႈၸွမ်ပိၼ်ႇၶႃႈ။ 6 ပီယဝ်ႉၵေႃႈ ပဵၼ်ၽြႃးမႃး မိူဝ်ႈ မႁႃႇၸၵ်ႉၵရိတ်ႉ 103 လိူၼ် 6 မူၼ်းၼၼ်ႉ ပဵၼ်ၽြႃး။ ပေႃးဝႃႈပဵၼ်ၽြႃးမႃးၼႆႉ ပဵၼ်ၸဝ်ႈၶႂ်ႈႁေႃးတြႃး ယွၼ်ႉပိူဝ်ႈသင်ၼႆ တြႃးၽြႃးပဵၼ်ၸဝ်ႈၼႆႉ မၼ်းလိုၵ်ႉလမ်ႇၵမ်ႇထီႇၼႃႇ။ သမ်ႉ ဢၼ်ပဵၼ်သတ်ႉတဝႃႇၶွင်ၵၢင်ၼႆႉ ၵိလေႇသႃႇသမ်ႉႁႅင်းယႂ်ႇၼႃႇ။ တႃႇပၼ်ဢႃႇယုၵူၼ်းႁဝ်းၵွၼ်ႇမႃးၼႆႉ ၵိလေႇသႃႇသမ်ႉႁႅင်းယႂ်ႇတိၵ်းတိၵ်းၼႆႉ ပဵၼ်ၸဝ်ႈၶႂ်ႈႁေႃးတြႃး ၸင်ႇမီးသၢၼ်ပရိၶုၼ်သၢမ်လူင် သမ်ႇမႃႇၽိတ်ႉပႃး ၸဝ်ႈတီႈၶႃႈ ၵူၼ်းပုၵ်ႉၵူဝ်ႇမၢင်ၸိူဝ်းမၢင်ၸိူဝ်း မၼ်းပဵၼ်ၵူၼ်းဝႆႉယဝ်ႉ မၼ်းပဵၼ်ၸိူင်ႉၼႆ။ ၼႂ်းသႃလႃတၢင်းၼႃႈၼႆႉၵေႃႈ တေပဵၼ်တီႈဝေႇယႃႇဝိတ်ႉၸႃႉ တီႈၵိၼ်ၶဝ်ႈၶႃႈၼေႃႈ။ ပေႃးဝႃႈမိူဝ်ႈဝႆႈသႃမႃးယဝ်ႉၼႆၵေႃႈ တေမႃးႁပ်ႉတႃႇၶဝ်ႈတီႈၼႂ်းသႃလႃၼႆႉၶႃႈ။ ပႃႇရမီႇမႃးၼႆၵေႃႈ ယွၼ်ႉပိူဝ်ႈတႃႇတေမႃးၽူတ်ႇဢဝ်ဝိၺၢၼ်ႇသတ်ႉတဝႃႇ တင်းသဵင်ႈတင်းလၢႆ ဢွၵ်ႇမူၼ်ႉပူၼ်ႉလၵ်ႉၶၼႃႇ ၶုၼ်သၢင်ႇလူင်မႃးတွင်းပၼ်ႇ။ ၵွၼ်ႇ တီႈၼႆႈၵေႃႈပဵၼ်သႃလႃလူႇၶၢမ်ႇၶႃႈ။ ၶုၼ်သၢင်ႇလူင်ၵေႃႈမႃးၸွႆႈလႆႈတွင်းပၼ်ႇ။ ပေႃးတေၶိုၼ်ႈမိူဝ်းၼိူဝ်ထၢတ်ႈၼႆႉ တေလႆႈထွတ်ႇၶႅပ်းဝႆႉတီႈတၢင်းၼႆႉၶႃႈၼေႃႈ။ တေဢမ်ႇလႆႈတိုၵ်ႉၶၢတ်ႇၵၼ်ၶႃႈ။ ၼိူဝ်ထၢတ်ႈၸွမ်ပိၼ်ႇၵေႃႈ တေမီးမၢၵ်ႇႁိၼ် ၸုၼ်ႉၸုၵ်းၸုၼ်ႉၸၵ်းၼႆႉၼႃႇၶႃႈ။ မၢၵ်ႇႁိၼ်ၼႆႉၵေႃႈ ယိင်ႈပိူၼ်ႈဝႃႈတႄႉ ထူမ်ပႅတ်ႈၼႆႉ ဢမ်ႇလႆႈၶႃႈၼႃႇ။ ထူမ်ပႅတ်ႈဢွၵ်ႇၵမ်းၼိုင်ႈလႄႈ သမ်ႉၶိုၼ်းလႆႈၶုတ်းဢွၵ်ႇၸိူင်ႉၼႆၶႃႈ။ ဢၼ်ၼႆႉၵေႃႈ တေမီးလိၵ်ႈတွင်ႈႁၢမ်ႈဝႆႉ ႁၢမ်ႈၽူႈယိင်းႁၢမ်ႈၶိုၼ်ႈ ၼိူဝ်ဝၢင်းထၢတ်ႈၶႃႈၼေႃႈ။ ဝၢင်းထၢတ်ႈၸွမ်ပိၼ်ႇၼႆႉ ၽူႈယိင်းၶိုၼ်ႈတိုၼ်းဢမ်ႇလႆႈၶႃႈ။ ပေႃးပဵၼ်ၽူႈယိင်းၼႆ တေမႃးလႆႈယူႇဝႆႉတီႈၸၼ်ႉတႂ်ႈၼႆႉလႄႈ ဝႆႈသႃၶႃႈ။ ၼႂ်းဝၢင်းထၢတ်ႈၵေႃႈ တေမီးႁၢင်ႈမၢၵ်ႇႁိၼ်ၼႃႇၶႃႈ ပဵၼ်ၸုၼ်ႉၸုၵ်းၸုၼ်ႉၸၵ်း ၸိူင်ႉၼႆဝႆႉၶႃႈ။ မိူဝ်ႈတၢင်းၼႆႉ ၶဝ်ဝႃႈ ထူမ်ပႅတ်ႈဢဝ်ၵမ်းၼိုင်ႈၼႆ လႄႈ မၼ်းဢမ်ႇလႆႈ ၶဝ်ဝႃႈၼႆ ပေႃးထူမ်ဝႆႉ ထူမ်ပႅတ်ႈၼႆ လႄႈဝႃႈ လႆႈၶိုၼ်းၶုတ်းဢွၵ်ႇၶိုၼ်းၼႆ လႆႈယိၼ်းၶဝ်ဝႃႈၸိူင်ႉၼႆၶႃႈ။ လႆႈယိၼ်းဝႃႈၼႆ မၼ်းပဵၼ်ၼူၵ်ႉႁၢင်ႇသႃႇ မႃးတၢႆဝႆႉလႄႈ မၼ်းယဵၼ်းပဵၼ်မၢၵ်ႇႁိၼ်ဝႆႉၸိူင်ႉၼႆၶႃႈ။ ၸိူၵ်ႈပိုၼ်းမၼ်းၶႃႈၼေႃႈ ႁဝ်းၵေႃႈဢမ်ႇပေႃးႁူႉလီၵေႃႈ လႆႈယိၼ်းပိူၼ်ႈဝႃႈၼႃႇ ပိူၼ်ႈဝႃႈၸိုဝ်ႈၵေႃႈ ၶႃႈၵေႃႈဝႃႈၸွမ်းပိူၼ်ႈၼိုင်ႈၶႃႈ။ တေလႆႈယူႇၸွမ်းၵႄႈမၢၵ်ႇႁိၼ် တေလႆႈဝႆႈသႃ။ ဢဝ်ပၼ်ႇၵၼ်တူၺ်းၶႃႈၼေႃႈ။ ၼႆႉၶႃႈ တီႈထၢတ်ႈၸွမ်ပိၼ်ႇၼႆႉ မၼ်းတေမီးႁူးလူမ်းဝႆႉၶႃႈ။ ၵႃႈတီႈၼႆႈၼႆႉ ပဵၼ်ႁူးလူမ်းၼႆၶႃႈၼႆႉၼေႃႈ၊ ပဵၼ်ႁူးလူမ်းၶႃႈ။ မိူဝ်ႈတၢင်းၼႆႉ တေမီးလူမ်း ပေႃးဝႃႈဢဝ်မဵတ်ႉငိုၼ်းၼႆႉ ပွႆႇတူၵ်းၵၼ်ၼႆ ပေႃးပဵၼ်ငိုၼ်းၸေႈပဵၼ်ဝၢင်းၶႃႈၼႃႇၼေႃႈ ပေႃးပွႆႇတူၵ်းၵႂႃႇၼႆ မၼ်းတေၶိုၼ်းပိဝ်ဢွၵ်ႇမႃးၶိုၼ်းၼႆၶႃႈ။ ၶိုၼ်းဢဝ်မိူဝ်ႈလဵဝ်တႄႉ ဢမ်ႇႁၼ်မီးလူမ်းဢွၵ်ႇယဝ်ႉၶႃႈ။ မၼ်းမိူၼ်ၵူႈပွၵ်ႈၶႃႈၼေႃႈ။ ႁူးလူမ်းၼႆႉ မၼ်းတေၵႂႃႇပွင်ႇတီႈလႂ်တီႈၵေႃႈ ဢမ်ႇႁူႉၶႃႈ။ လႆႈယိၼ်းၶဝ်ဝႃႈ လႆႈပွင်ႇၼႂ်းထမ်ႈ မီးတၢင်းတႂ်ႈၼႆႉၼႆၶႃႈ။ ၶဝ်ၵေႃႈ ပႆႇယၢမ်ႈႁၼ်။ ၸိူဝ်းမႃးထိုင်ၼႆႉ။ သုမ်ႇၵႂၢႆး မၼ်းယုၵ်ႉမိုဝ်းတၢင်းၼႆႉ ၼမ်ၼႃႇၼေႃႈ။ ၶႃႈ ၼိုင်ႈသဵင်မူတ်းယဝ်ႉၼႃႇ။ မီးၵူၼ်းလဵင်ႉႁၢႆၵေႃႈ။ ဢူဝ်ႈ ပွႆးမၼ်းပေႃးၶႂ်ႈဝၢႆးၼေႃႈ ၼွင်ႉၼႆႉၼေႃႈ။ မၼ်းပႆႇထိုင်လိူၼ်မူၼ်းၼႆႉ။ ဢွၼ်ၵၼ်မႃးလႄႇတူၺ်းၼႂ်းပၢင်ပွႆးၶႃႈ။ ၵမ်ႈၽွင်ႈၵေႃႈ ပေႃးၵဵပ်းၶူဝ်းၵဵပ်းလဵင်းၶႃႈၼႆႉ။ ပိူၼ်ႈဢွၼ်ၵၼ်ၵဵပ်းပႆလႄႈ ၶၢႆႉမိူဝ်းၶၢႆတီႈယွမ်ၸဵင်ၶဝ်ၼႆႉ။ တူၺ်းသိူဝ်ႈသွၼ်ႉၶႅမ်ႉၶႅမ်ႉမိူၼ်ၵၼ်။ သိူဝ်ႈသွၼ်ႉ ပေႃးၼႃႇပေႃးဝၢင်းၼႆႉ ႁႂ်ႈလႆႈၼႆႉ ပေႃးႁၼ်ပုၼ်ႉသၢၼ်းတႄႉတႄႉ။ သိူဝ်ႈယိင်းၼႆႉၼေႃႈ ၼမ်ၼႃႇ။ ဢဝ်တူၺ်းၼိူဝ်ၼႆႉ။ ဢူဝ်ႈ ၼႃႇၼႃႇလႄႈ ႁႂ်ႈပူၼ်ႉဢၶၢၼ်းၼေႃႈ။ ၼႆႉၵေႃႈၼႃႇၼေႃႈ၊ ၼႆႉၵေႃႈၼႃႇၼေႃႈ၊ ၼႃႇၼႃႇ။ သိူဝ်ႈဢၼ်ပေႃးၼႃႇပေႃးဝၢင်းၸိူင်ႉၼႆဢႃႈ။ ၸိူင်ႉၼႆလူး ၸိူင်ႉ ဢၼ်ၼႆႉ ဢမ်ႇပေႃးၼႃႇပေႃးဝၢင်း၊ ဢၼ်သီသွမ်ႇၼႆႉၵေႃႈ ဢမ်ႇပေႃးၼႃႇပေႃးဝၢင်းလူး။ ၼႆႉ သီလႅင်ၼႆႉၵေႃႈ ဢမ်ႇပေႃးၼႃႇပေႃးဝၢင်းလူး။ ဢေႃႈ ၸိူင်ႉၼႆၵေႃႈၶႃႈၼႆႉ။ ဢၼ်သီသွမ်ႇၼႆႉ လႆႈ 30,000၊ ဢၼ်တၢင်းလင်ၼႆႉ 20,000 20,000 ၼႆႉ။ ၼႆႉ 20,000 ၼေႃႈ။ ဢေႃႈ ဢၼ်ၼႆႉ 20,000။ တၢင်းၼႂ်းၵေႃႈ ပဵၼ်ၽယၢင်။ ၶႅမ်ႉဝႃႈ။ ၸဝ်ႈ ဢဝ်တူၺ်းတၢင်းပုၼ်ႉၵမ်းၵႃႈ။ ၼၼ်ႉၶႃႈ လုင်းလွႆၵေႃႈ။ ၶႃႈ ၶႃႈ ၵႄႈလႆႈပၼ်ၼႆႉ။ ဢႃႈ ၼႆႉၵေႃႈ ဝႃႈ ၸိူဝ်းၼႆႉ မၼ်းတေလႆႈဢႃႈ ၸႂ်ႈ။ တူၺ်းၼင်ႇၼၼ်။ မၼ်းတေပေႃးၼႃႇ။ ၵမ်ႈၽွင်ႈၵေႃႈ တိုၵ်ႉၵဵပ်းၶူဝ်းၵဵပ်းလဵင်ႉၶႃႈ။ တေၶိုၼ်းမိူဝ်းတႄႇတီႈၼႂ်းပၢင်ပွႆး ၸွမ်ၸဵင်ၶႃႈၼႃႇ။ တၢင်းၼႆႉၵေႃႈ ၶူဝ်းမႄႈယိင်းလၢႆၼႃႇၼႄႇ။ ယင်းၼႆၵေႃႈ ၸႂ်ႈ။ ဢၼ်ၼႆႉ ၶႅမ်ႉၵႂႃႇမႃး ၶႅမ်ႉပၼ်မူၺ်။ ၶႅမ်ႉၼိုင်ႈဢႃႈ။ ႁႂ်ႈမၼ်းၼႆႉၼႃႇ။ သႂ်ႇၸိူင်ႉၼၼ်။ ဢၼ်ၼႆႉ သႂ်ႇသုတ်း ၵူၼ်းၼႃႇၼၼ်ႉၼႃႇ။ လႄႈ ဢၼ်မၼ်းလီႁႃႉ ႁူတ်းႁၢႆႉၼႃႇ ႁူတ်းႁၢႆႉၼႃႇ ၽႅၼ်ႇၸိူင်ႉ မႃးလၢႆးမႃးၼႃႇ မီး မီးၼၼ်ႉၵေႃႈ လဝ်ႈတီႈလဝ်ႈ မၼ်းၵႃႈၼႃႇ။ ၵႃႈ ပေႃးသႂ်ႇၼႃႇ မၼ်းၵႃႈ။ ႁႃႉ။ ယင်းမႃးမိုၼ်ႇ ၼေႃႈ။ ၸမ်ပီႈၼႆႉ ဝၢႆးၸဝ်ႉလႃႇၼေႃႈ။ ၵမ်ႈၽွင်ႈၵေႃႈ ၵဵပ်းၶူဝ်းၵဵပ်းလဵင်းဢဝ်ၶႃႈ။ တေၶိုၼ်းမိူဝ်းၶၢႆတီႈၸွမ်ၸဵင်ၶႃႈၼႆႉ။ တူၺ်းၼႃႇ။ ၶဵဝ်ငဝ်းလူး ၶႅမ်ႉဝႃႈပၼ် ၼႃႈၸူမ်းဢႃႈ။ ၼႃႈၶဵဝ်ၵေႃႈငဝ်းၼၼ်ႉၼႃႇ။ ၼႆႉလူး ၶႅမ်ႉဝႃႈဢေႈ။ ၼေႃႈ။ ၶူဝ်းမႄႈယိင်းဢႃႈ ၼမ်ၼၼ်ႉၼႃႇ။ မႄႈယိင်းဢႃႈ ၼမ်။ သင်ၼၼ်ႉ ၼၼ်ႉၵေႃႈ ၶႅမ်ႉ။ ဢၼ်ႁႃတူၺ်းမႃးၵႆၼႆႉ ၼေႃႈ။